ရူဝ်းမ ဢၶၢၼ်းလူင် 14။ ႁပ်ႉတွၼ်ႈၵေႃႉဢၼ်တၢင်းယုမ်ႇမၢတ်ႈႁႅင်းလဵၵ်ႉႁႅင်းၵႄႇၼၼ်ႉသေလႄႈ ယႃႇပေတွပ်ႇထဵင်ၵၼ်တင်းမၼ်း လူၺ်ႈလွင်ႈဢၼ်မၼ်းထၢင်ႇထိူမ်ၼၼ်ႉ။ ၵူၼ်းၵမ်ႈၽွင်ႈယုမ်ႇမၢတ်ႈဝႃႈ ၶဝ်လီၵိၼ်တၢင်းၵိၼ်ၵူႈၸိူဝ်ႉၵူႈပိူင်ဢေႃႈ။ ၵူၺ်းၵႃႈ ၵေႃႉဢၼ်တၢင်းယုမ်ႇမၢတ်ႈႁႅင်းလဵၵ်ႉႁႅင်းၵႄႇၸမ်ႉ ၵိၼ်ၽၵ်းယိူဝ်ႈၽၵ်းၶဵဝ်ၵူၺ်းဢေႃႈ။ ၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉ ဢမ်ႇထုၵ်ႇလီထၢင်ႇလဵၵ်ႉတီႈၵေႃႉဢၼ်ဢမ်ႇၵိၼ်ၼၼ်ႉ။ ၵေႃႉဢၼ်ၵိၼ်ၽၵ်းယိူဝ်ႈၽၵ်းၶဵဝ်ၵူၺ်းၼၼ်ႉၵေႃႈ ဢမ်ႇထုၵ်ႇလီတၢင်ႇဢပျတ်ႈတီႈၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈႁပ်ႉတုင်းဢဝ်ၵေႃႉၼၼ်ႉယဝ်ႉဢေႃႈ။ မႂ်းပဵၼ်ၽူႈလႂ်လႄႈ ၵႂႃႇတၢင်ႇဢပျတ်ႈတီႈၵူၼ်းၸႂ်ႉၵူၼ်းသွႆပိူၼ်ႈတၢင်ႇၵေႃႉၼၼ်ႉ။ ၸဝ်ႈမၼ်းၼၼ်ႉၵူၺ်း တၵ်းၸႅတ်ႈတူၺ်းတႅပ်းတတ်း လွင်ႈဢၼ်မၼ်းႁဵတ်းလီဢမ်ႇလီၼၼ်ႉဢေႃႈ။ ၼင်ႇၼႆလႄႈ မၼ်းတၵ်းလႆႈလီ ၵွပ်ႈပိူဝ်ႈၸဝ်ႈၽြႃးႁဵတ်းႁႂ်ႈမၼ်းလီလႆႈဢေႃႈ။ ၵူၼ်းမၢင်ၵေႃႉ ၸၢင်ႈထၢင်ႇဝႃႈ ဝၼ်းၼိုင်ႈယိင်ႈၶႅၼ်းမျၢတ်ႈလီသေ ဝၼ်းတၢင်ႇဝၼ်းသေၵေႃႈ ၵူၼ်းၵမ်ႈၽွင်ႈသမ်ႉ ထၢင်ႇဝႃႈ ၵူႈဝၼ်းမျၢတ်ႈလီမိူၼ်ၵၼ်မူတ်းဢေႃႈ။ ႁႂ်ႈၵူႈၵေႃႉ တႅပ်းတတ်းၸႂ်တူဝ်ၸဝ်ႈၵဝ်ႇ ဢဝ်ႁင်းၽႂ်ႁင်းမၼ်းတႃႉ။ ၵေႃႉဢၼ်ထၢင်ႇဝႃႈ ဝၼ်းၼၼ်ႉ ဝၼ်းၼႆႉ မျၢတ်ႈလီၼၼ်ႉ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ မၼ်းၵမ်သိၼ်ဝၼ်းၼၼ်ႉဢေႃႈ။ ၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉၵေႃႈ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ ၵိၼ်ၵွပ်ႈပိူဝ်ႈမၼ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈတၢင်းၵိၼ်မၼ်းဢွၼ်တၢင်းလႄႈ ၸင်ႇၵိၼ်ၼၼ်ႉဢေႃႈ။ ၵေႃႉဢၼ်ဝႄႈၵမ်ဢမ်ႇၵိၼ်တၢင်းၵိၼ် မၢင်မဵဝ်းၼၼ်ႉၵေႃႈ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ ဝႄႈၵမ်ဢမ်ႇၵိၼ်တၢင်းၵိၼ်သေ တၢင်ႇၵျေးၸူးၽြႃးပဵၼ်ၸဝ်ႈယူႇဢေႃႈ။ ၼႂ်းႁဝ်းၼႆႉ ၽူႈလႂ်သေၵေႃႈ ဢမ်ႇထုၵ်ႇလီဢသၢၵ်ႈလိပ်းယူႇ ပုၼ်ႈတႃႇဢၵျူဝ်းတူဝ်ၸဝ်ႈၵဝ်ႇၵူၺ်းလႄႈ ၽူႈလႂ်ၵေႃႈ ဢမ်ႇထုၵ်ႇလီတၢႆပုၼ်ႈတႃႇ ဢၵျူဝ်းတူဝ်ၸဝ်ႈၵဝ်ႇၵူၺ်းဢေႃႈ။ ပေႃးႁဝ်းဢသၢၵ်ႈလိပ်းယူႇၸိုင် ႁဝ်းထုၵ်ႇလီဢသၢၵ်ႈလိပ်းယူႇ ပုၼ်ႈတႃႇဢၵျူဝ်းၸဝ်ႈၽြႃးလႄႈ ပေႃးႁဝ်းတၢႆၵေႃႈ ထုၵ်ႇလီတၢႆပုၼ်ႈတႃႇဢၵျူဝ်းၸဝ်ႈၽြႃးဢေႃႈ။ ပိူဝ်ႈၼႆလႄႈ ႁဝ်းဢသၢၵ်ႈလိပ်းယူႇသေဢမ်ႇဝႃႈ ႁဝ်းတၢႆသေဢမ်ႇဝႃႈ ႁဝ်းပဵၼ်ၵူၼ်းၸဝ်ႈၽြႃးဢေႃႈ။ လွင်ႈမၼ်းၸမ်ႉ ၸဝ်ႈၶရိၸ်ႈလႆႈတၢႆသေလႄႈ လႆႈလုၵ်ႉၶိုၼ်းလိပ်းမႃး ႁႂ်ႈလႆႈပဵၼ်ၸဝ်ႈဢၼ်ဢုပ်ႉပိူင်ႇၶဝ်ၸိူဝ်းဢၼ်ဢသၢၵ်ႈလိပ်း ဢိၵ်ႇတင်းၶဝ်ၸိူဝ်းဢၼ်တၢႆယဝ်ႉၼၼ်ႉဢေႃႈ။ ပိူဝ်ႈၼႆလႄႈ မႂ်းႁဵတ်းသင်လႄႈ တၢင်ႇဢပျတ်ႈတီႈပီႈၼွင်ႉမႂ်း၊ မႂ်းသမ်ႉႁဵတ်းသင်လႄႈ ထၢင်ႇလဵၵ်ႉပီႈၼွင်ႉမႂ်း။ ႁဝ်းၵႃႈမီးတင်းသဵင်ႈတင်းလူင် တၵ်းလႆႈၸုၵ်းၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈလႄႈ ၶၢမ်ႇဢဝ်တၢင်းဢၼ်မၼ်းၸဝ်ႈၸီႇယၢင်ႇဢပျတ်ႈဢေႃႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၵႃႈၼင်ႇဢၼ်ၵဝ်ဢသၢၵ်ႈလိပ်းယူႇၼၼ်ႉ ၵူၼ်းၵူႈၵေႃႉၵူႈၵူၼ်း တၵ်းၶုပ်ႉၶဝ်ႇၵႃႈတီႈၽၢႆႇၼႃႈၵဝ်ဢေႃႈ။ ၵူၼ်းၵူႈၵေႃႉၵူႈၵူၼ်း တၵ်းပိုတ်ႇပၢၵ်ႇႁပ်ႉတုင်းဢဝ် ဝႃႈၵဝ်ပဵၼ် ၽြႃးပဵၼ်ၸဝ်ႈဢေႃႈ ဝႃႈၼႆ ၸဝ်ႈၽြႃးမီးဢမိင်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵွပ်ႈၼႆလႄႈ ႁဝ်းၸိူဝ်းၼႆႉ ၵူႈၵေႃႉၵူႈၵူၼ်း တၵ်းလႆႈၽုၺ်ႇၼႄလွင်ႈတၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ ဢွၼ်ၵၼ်ဝႄႈပႅတ်ႈတၢင်းဢၼ်ၼင်ႇၵၼ်ၵၼ် တၢင်ႇဢပျတ်ႈတီႈၵၼ်ၼၼ်ႉတႃႉႁဝ်း။ ႁဝ်းဢွၼ်ၵၼ်ၽွမ်ႉၵၼ် တႅပ်းတတ်းဝႃႈ ႁဝ်းတေဢမ်ႇႁဵတ်းသေၸိူဝ်ႉသေမဵဝ်း ဢၼ်တၵ်းႁႂ်ႈပီႈၼွင်ႉႁဝ်း ၶီႈလိုတ်းလႄႈ လူမ်ႉၵႃႈၼႂ်းတၢင်းၽိတ်းတႃႉႁဝ်း။ ၸွမ်းလူၺ်ႈၵဝ်လႆႈသွၼ်ဢဝ် တီႈၸဝ်ႈၽြႃးယေႇသုၼၼ်ႉလႄႈ ၵဝ်လႆႈႁူႉသေႇၶျႃႇလီငၢမ်းဝႃႈ မၼ်းဢမ်ႇမီးတၢင်းၵိၼ်သေမဵဝ်း ဢၼ်ဝႃႈဢမ်ႇမူတ်းသႂ်ၵူၺ်းမၼ်းၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ပေႃးသေၵေႃႉသေၵူၼ်းထၢင်ႇဝႃႈ တၢင်းၵိၼ်မၢင်မဵဝ်း ဢမ်ႇမူတ်းသႂ်ၸိုင် တၢင်းၵိၼ်ၼၼ်ႉ ဢမ်ႇမူတ်းသႂ်ပုၼ်ႈတႃႇမၼ်းဢေႃႈ။ ပေႃးမႂ်းႁဵတ်းႁႂ်ႈပီႈၼွင်ႉမႂ်း ၸဵပ်းၸႂ်ၵွပ်ႈပိူဝ်ႈတၢင်းၵိၼ်မႂ်းၸိုင် မႂ်းဢမ်ႇၵမ်ၵျၢင်ႉၸွမ်းတြႃးမႅတ်ႉတႃႇယဝ်ႉဢေႃႈ။ ယႃႇပေႁႂ်ႈတၢင်းၵိၼ်ဢၼ်မႂ်းၵိၼ်ၼၼ်ႉ ယႃႉၵဝ်းၵေႃႉဢၼ်ၸဝ်ႈၶရိၸ်ႈ လႆႈၶၢမ်ႇတၢႆတၢင်ပၼ်ၼၼ်ႉ လႆႈလူႉလႅဝ်ၵႂႃႇ။ ယႃႇပေပၼ်ဢၶႂၢင်ႉႁႂ်ႈပိူၼ်ႈလႆႈသႄႉသွမ်း မဵဝ်းဢၼ်လီပုၼ်ႈသူၼၼ်ႉ။ လွင်ႈမၼ်းၸမ်ႉ မိူင်းၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ တႄႇယူႇၼိူဝ်ၶဝ်ႈၼမ်ႉတၢင်းၵိၼ်ဢမ်ႇၸႂ်ႈ။ မၼ်းတႄႇယူႇၼိူဝ်လွင်ႈတၢင်းဢၼ်သိုဝ်ႈတေႃႇ၊ လွင်ႈတၢင်းၼိမ်ၶျၢမ်းသႃႇ၊ ဢိၵ်ႇတင်းလွင်ႈတၢင်းဢၼ်ၸူမ်းသိူဝ်း ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ၵွပ်ႈၼႆလႄႈ ၵေႃႉဢၼ်ပွင်ၵၢၼ်ၸဝ်ႈၶရိၸ်ႈ ၸိူဝ်ႉၼင်ႇၼႆၼၼ်ႉ ပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈထုၵ်ႇၸႂ် ဢိၵ်ႇတင်းၵေႃႉဢၼ်ၵူၼ်းတင်းလၢႆယုၵ်ႉယွင်ႈဢေႃႈ။ ပိူဝ်ႈၼႆလႄႈ ႁဝ်းဢွၼ်ၵၼ်ဢဵၼ်းဢၢၼ်း ႁႃႁဵတ်းလွင်ႈတၢင်းဢၼ်ပွင်ဢၵျူဝ်းတၢင်းၼိမ်ၶျၢမ်းသႃႇ ဢိၵ်ႇတင်းလွင်ႈဢၼ်ႁဝ်းၼင်ႇၵၼ် ပၼ်ဢဵၼ်ပၼ်ႁႅင်းၵၼ်ယူႇ တႃႇသေႇတႃႉႁဝ်း။ ၵွပ်ႈတၢင်းၵိၼ်လႄႈ ယႃႇပေႁႂ်ႈၵၢၼ်ၽြႃးပဵၼ်ၸဝ်ႈ လႆႈလူႉၵႂႃႇ။ တၢင်းၵိၼ်ၵူႈမဵဝ်း လီၵိၼ်ဢေႃႈ။ ၵူၺ်းၵႃႈ ပေႃးႁဝ်းၵိၼ်လႄႈ ႁႂ်ႈသေၵေႃႉသေၵူၼ်း တူၵ်းလူမ်ႉၼႂ်းဢပျတ်ႈၸိုင် ႁဝ်းၽိတ်းယဝ်ႉဢေႃႈ။ ဢမ်ႇထုၵ်ႇလီႁဵတ်း ၸႃႉၸဵမ်တၢင်းဢၼ်ၵိၼ်ၼိူဝ်ႉ၊ တၢင်းဢၼ်ၵိၼ်လဝ်ႈၼမ်ႉမၢၵ်ႇၸပိတ်ႈ၊ ဢိၵ်ႇတင်းတၢင်ႇမဵဝ်းဢၼ်တၵ်းႁႂ်ႈပီႈၼွင်ႉမႂ်း ၶီႈလိုတ်းလႄႈ လူမ်ႉတူၵ်းၼႂ်းဢပျတ်ႈၸိူဝ်းၼၼ်ႉ။ ၸွင်ႇမႂ်းၵိၼ်လူၺ်ႈတၢင်းယုမ်ႇမၢတ်ႈႁိုဝ်း။ ႁႂ်ႈတၢင်းယုမ်ႇမၢတ်ႈမႂ်းၼၼ်ႉ မီးႁင်းၵူၺ်းမႂ်း ၵႃႈတီႈၽၢႆႇၼႃႈၸဝ်ႈတႃႉ။ ၵေႃႉဢၼ်ႁဵတ်းၸွမ်းတၢင်းဢၼ်မၼ်းယုမ်ႇမၢတ်ႈလႄႈ ဢမ်ႇမီးသွင်ၸႂ်သွင်ၶေႃးၼၼ်ႉ မီးမင်ႇၵလႃႇဢေႃႈ။ ၵူၺ်းၵႃႈ ပေႃးမၼ်းယင်းမီးၸႂ်ဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈလႄႈ ၵိၼ်ၸိုင် မၼ်းတၵ်းလႆႈၶၢမ်ႇတၢမ်ႇ ဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇ ၵွပ်ႈပိူဝ်ႈမၼ်းဢမ်ႇလႆႈႁဵတ်းၸွမ်း တၢင်းယုမ်ႇမၢတ်ႈမၼ်းၼၼ်ႉဢေႃႈ။ တၢင်းၵမ်တၢင်းၵျၢင်ႉမဵဝ်းလႂ်သေဢမ်ႇဝႃႈ ပေႃးမၼ်းဢမ်ႇလႆႈပဵၼ်ၸွမ်း တၢင်းယုမ်ႇမၢတ်ႈၸိုင် ပဵၼ်လွင်ႈတၢင်းဢၼ်ၽိတ်းပိူင်ႈဢေႃႈ။